မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 8 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈပိုၼ်းမိူင်းလႃးၼႆၶႃႈဢေႃႈ။ ငဝ်းလၢႆးတပ်ႉၸုမ်း 768 ဢမ်ႇၼၼ် တပ်ႉၸုမ်း 369 ဢိူင်ႇၽိသဵတ်ႇမၢႆ 4 မိူင်းတႆးပွတ်းဝၼ်းဢွၵ်ႇၼႆႉ လႆႈပူၵ်းတင်ႈမီးမႃး မိူဝ်ႈပီ 1989 လိူၼ် 6 ဝၼ်းထီႉ 30။ ဢွၼ်တၢင်းမိူဝ်ႈပႆႇပူၵ်းတင်ႈပဵၼ်မႃး ဢိူင်ႇၽိသဵတ်ႇမၢႆ 4 ၸိူဝ်းၼၼ်ႉၼႆ မီးဝႆႉတပ်ႉသိုၵ်းၼႃႈလိၼ်သိုၵ်း 815 လႄႈ တပ်ႉသိုၵ်းတပ်ႉၸုမ်း 768 ဢၼ်ယူႇၽၢႆႇတႂ်ႈပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈ ဢွၼ်ႁူဝ်ၼၼ်ႉသေ တူင်ႉၼိုင်ၵၢၼ်သိုၵ်းၸွမ်းၵၼ်မႃး ၶၢဝ်းတၢင်း 18 ပီယူႇယဝ်ႉ။ မိူဝ်ႈပီ 1989 ၼၼ်ႉ ၸွမ်းလူၺ်ႈငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ၼႂ်းမိူင်း မိူင်းႁူမ်ႈတုမ်လႄႈ ၼွၵ်ႈမိူင်း ၵူႈမိူင်းမိူင်း မီးလွင်ႈပိၼ်ႇပၢႆႇလႅၵ်ႈလၢႆႈမႃးလႄႈ တပ်ႉသိုၵ်းလုၵ်ႉၽိုၼ်ႉ ၸိူဝ်းတေႃႇသူႈတိုၵ်းတေႃး လူင်ပွင်ၸိုင်ႈမၢၼ်ႈၶဝ်ၼႆၵေႃႈ တူၺ်းၸွမ်းငဝ်းလၢႆးသေ ဢွၼ်ၵၼ်လႅၵ်ႈလၢႆႈမႃးလႄႈ ၸုမ်းမိူင်းလႃးၼႆၵေႃႈ မီးႁူဝ်ပဝ်ႈလူင် ၸဝ်ႈၸၢႆးလိုၼ်း ပဵၼ်ငဝ်ႈသေ ၸင်ႇလႆႈဢုပ်ႇဢူဝ်းၵၼ် လႅၵ်ႈလၢႆႈၸွမ်းပိူၼ်ႈလႄႈ လႆႈတိတ်းတေႃႇၸွမ်း လူင်ပွင်ၸိုင်ႈ ဢသူဝ်းယႃႉသိုၵ်းမၢၼ်ႈ မိူဝ်ႈပၢၼ် တၢၼ်းသူၺ်ႇ ၶိၼ်ႇၺုၼ်ႉ ၶဝ်သေ ဢဝ်ၵၢၼ်ၵတ်းယဵၼ်မႃးလႄႈ တၢင်းၽၢႆႇဢသူဝ်းယႃႉမၢၼ်ႈၶဝ် ၸင်ႇလႆႈမၵ်းမၼ်ႈပၼ် ပဵၼ်ဢိူင်ႇၽိသဵတ်ႇမၢႆ 4 မိူင်းတႆးပွတ်းဝၼ်းဢွၵ်ႇသေယဝ်ႉ တပ်ႉသိုၵ်းမိူင်းလႃးၵေႃႈ လႆႈပူၵ်းတင်ႈ တပ်ႉသိုၵ်းၽွမ်ႉႁူမ်ႈတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းၵူၼ်းမိူင်းတႆးပွတ်းဝၼ်းဢွၵ်ႇ NDAA ESS သေ ၵႅတ်ႇၶႄႁႄႉၵင်ႈဢွင်ႈဢိူင်ႇမႃး တေႃႇထိုင်ဝၼ်းမိူဝ်ႈၼႆႉယူႇယဝ်ႉ။ ၽၢႆႇတႆး ၵေႃႇမတီႇဢုပ်ႉပိူင်ႇၽၢႆႇသိုၵ်း ယွၼ်းၼွမ်းၶႃႈ ၽၢႆႇတႂ်ႈၵေႃႇမတီႇဢုပ်ႉပိူင်ႇၽၢႆႇသိုၵ်းၽၢႆႇမိူင်းၼႆႉ မီးဝႆႉ ၵေႃႇမတီႇဢုပ်ႉပိူင်ႇၽၢႆႇသိုၵ်း၊ ၵေႃႇမတီႇဢုပ်ႉပိူင်ႇၽၢႆႇမိူင်း၊ ၵေႃႇမတီႇမၢၵ်ႈမီးသေ ဢွၼ်ႁူဝ်တင်းသၢမ်တပ်ႉၸုမ်းလႄႈ သၢမ်ဢိူင်ႇမိူင်းမႃးယူႇယဝ်ႉ။ မိူဝ်ႈလဵဝ်မႃးပူၵ်းတင်ႈတပ်ႉၸုမ်းႁူမ်ႈလူမ်ႈထႅင်ႈ မိူဝ်ႈပီ 2017 ၼႆသေ မီးသီႇတပ်ႉၸုမ်းၼႆယဝ်ႉ။ တပ်ႉသိုၵ်းမိူင်းလႃး မိူဝ်ႈတႄႇယင်ႉသိုၵ်းၼၼ်ႉ ပူၵ်းတင်ႈပဵၼ် တပ်ႉမ 911၊ တပ်ႉမ 369၊ တပ်ႉမႁႃႇၽိသဵတ်ႇ လႄႈ တပ်ႉၵွင်ပိုၼ်လူင် ၸိူဝ်းၼႆႉသေ ႁဵတ်းၵၢၼ်ႁူမ်ႈလူမ်ႈဢွင်ႈဢိူင်ႇမႃးယူႇယဝ်ႉ။ ၽၢႆႇတႂ်ႈၵေႃႇမတီႇဢုပ်ႉပိူင်ႇပၢႆးမိူင်းၼႆႉ မိူဝ်ႈတႄႇတင်ႈၼၼ်ႉ မီးဝႆႉ ဢိူင်ႇမိူင်းလႃး၊ ဢိူင်ႇမိူင်းသိုဝ်ႇလိုဝ်း၊ ဢိူင်ႇမိူင်းၼမ်ႉပၢၼ်းသေ ၽၢႆႇတႂ်ႈဢိူင်ႇမိူင်းၼၼ်ႉ မီးဝႆႉ 40 ဝၢၼ်ႈ ၸိူဝ်းၼႆႉယူႇယဝ်ႉ။ ထိုင်မႃးပီ 2003 ၼၼ်ႉ ၼႂ်းမိူင်းလႃး လႆႈမီးၵၢၼ်မူၼ်ႉမႄးတပ်ႉ တႃႇၵႅၼ်ႇၶႅင်ၼႆသေ လူတ်းယွမ်းတပ်ႉၵွင် တပ်ႉမုၵ်ႉ လႄႈ ထႃႇၼ ၸိူဝ်းၼႆႉ ၵမ်ႈၽွင်ႈသေ ၵူၼ်းႁဵတ်းၵၢၼ်ၵေႃႈ ထတ်းသၢင်မူၼ်ႉမႄးၸွမ်း ၸိူဝ်းထုၵ်ႇပၼ်ယင်ႉ ၸိူဝ်းထုၵ်ႇပၼ်ဢွၵ်ႇၵေႃႈ ပၼ်ဢွၵ်ႇၽွင်ႈယူႇယဝ်ႉ။ ၵူၼ်းၸိူဝ်းႁဵတ်းၵၢၼ်ထတ်းသၢင်မူၼ်ႉမႄး ၸိူဝ်းထုၵ်ႇပၼ်ယင်ႉ ၸိူဝ်းထုၵ်ႇပၼ်ဢွၵ်ႇၵေႃႈ ပၼ်ဢွၵ်ႇၽွင်ႈယူႇယဝ်ႉ။ ထိုင်မႃးမိူဝ်ႈပီ 2006 သုတ်းပီ 2007 ဢွၵ်ႇမႃးၼၼ်ႉ ၸုမ်းမိူင်းလႃး မီးၵၢၼ်မူၼ်ႉမႄးလႅၵ်ႈလၢႆႈၸိုဝ်ႈသဵင် ၵေႃႇမတီႇဢုပ်ႉပိူင်ႇၽၢႆႇသိုၵ်းၽၢႆႇမိူင်း မႃးပဵၼ်ၵေႃႇမတီႇၶွၼ်ႈတုမ်ၵတ်းယဵၼ်သေ ပဵၼ်တပ်ႉမ မႃးပဵၼ်တပ်ႉၸုမ်းမႃးယူႇယဝ်ႉ။ ယူႇၼႂ်းၶၢဝ်းယၢမ်းၼႆႉၼင်ႇၵဝ်ႇ ၽၢႆႇဢုပ်ႉပိူင်ႇပၢႆးမိူင်းၵေႃႈ လႆႈယႃႉသီႇႁူဝ်ႁွႆႉပႅတ်ႈသေ ဝႆႉသႅင်ႈ ႁူဝ် 10 လႄႈ ဢိူင်ႇမိူင်းယိပ်းၵမ်ဢွၼ်ႁူဝ်မႃး တေႃႇထိုင်ဝၼ်းမိူဝ်ႈၼႆႉယူႇယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈၵၢၼ်ဢုပ်ႉပိူင်ႇပၢႆးမိူင်းၼႆႉ မိူဝ်ႈဢွၼ်တၢင်း မိူဝ်ႈတႄႇယင်ႉသိုၵ်းၵတ်းယဵၼ်ၼၼ်ႉ မီးသီႇႁူဝ်ႁွႆႉၼၼ်ႉ ႁူဝ် 10 ၵေႃႈမီးၼမ်ဝႆႉယူႇယဝ်ႉၼႆၶႃႈ။ ဢေႃႈၶႃႈ ၼႆၶႃႈ ႁဝ်းၼႆႉၵေႃႈ ဢၢၼ်ႇၸွမ်းၼင်ႇဢၼ်တီႈဢၼ်ပိူၼ်ႈတႅမ်ႈဝႆႉၼႆၶႃႈၼေႃႈ။ ၶေႃႈလႂ်တွၼ်ႈလႂ်တီႈဝႃႈ ဢမ်ႇပေႃးၸႅင်ႈလီၼႆၵေႃႈ ယွၼ်းၼွမ်းၼႆၶႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ပိုၼ်းတပ်ႉသိုၵ်း 768 တပ်ႉသိုၵ်း 369 ဢိူင်ႇၽိသဵတ်ႇမၢႆ 4 မိူင်းတႆးပွတ်းဝၼ်းဢွၵ်ႇ။ တီႈၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မီးၵူၼ်းၵူႈၸၢဝ်းၶိူဝ်း ယူႇသဝ်းၵိၼ်သၢင်ႈ ၸွမ်းၵၼ်မႃး ပီယၢဝ်းၶၢဝ်းႁိုင် တင်ႈတႄႇၸူဝ်ႈပၢၼ်မွၼ်ႇႁဝ်းမႃးၼႆႉ မိူဝ်ႈဢွၼ်တၢင်းပႆႇထိုင် 1947 မိူဝ်ႈပႆႇတူၵ်းလူင်းလိၵ်ႈႁူမ်ႈမၢႆပၢင်လူင် ၸိူဝ်းၼၼ်ႉ ႁဝ်းၶႃႈမီးၸဝ်ႈၾႃႉ 33 ၸဝ်ႈသေ ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်း ပွတ်းၽၢႆႇတွၼ်ႈမၼ်း ၵတ်းၵတ်းယဵၼ်ယဵၼ်သေ ၽႂ်ဢမ်ႇပေႉၵိၼ်ၽႂ် ဢမ်ႇမီးသိုၵ်း ဢမ်ႇမီးသိူဝ်သင် ဢုပ်ႉပိူင်ႇၸွမ်းၾိင်ႈထုင်းၽႂ်မၼ်းမႃးယူႇယဝ်ႉ။ ၽိူဝ်ႇဝႃႈထိုင်မႃးမိူဝ်ႈပီ 1947 လိူၼ် 2 ဝၼ်းထီႉ 12 ၼၼ်ႉ ၵွပ်ႈပိူဝ်ႈမိူင်းမၢၼ်ႈၼႆႉ လႆႈယူႇဝႆႉတႂ်ႈမိုဝ်းဢိင်းၵလဵတ်ႈသေ မၼ်းၶႂ်ႈပူၼ်ႉလွတ်ႈဢွၵ်ႇၽၢႆႇတႂ်ႈဢိင်းၵလဵတ်ႈလႄႈ မၢၼ်ႈႁႃလၢႆး တႃႇမီးၵူၼ်းၵမ်ႉထႅမ်မၢၼ်ႈ ၶေႃယွၼ်းႁႂ်ႈလႆႈလွတ်ႈလႅဝ်းဢွၵ်ႇတႂ်ႈဢိင်းၵလဵတ်ႈၼၼ်ႉသေ ၸင်ႇမႃးသူၼ်းတုမ်ၸဝ်ႈၾႃႉတႆး ၶၢင် ၶျၢင်း ၸိူဝ်းၼႆႉ ႁႂ်ႈၶဝ်ႈႁူမ်ႈၸွမ်းၵၼ်သေ ၶေႃယွၼ်းဢဝ်ၵၢၼ်လွတ်ႈလႅဝ်း တီႈဢိင်းၵလဵတ်ႈၶဝ်ၼၼ်ႉလႄႈ ၸင်ႇလႆႈပဵၼ်မႃး လိၵ်ႈႁူမ်ႈမၢႆပၢင်လူင်ၼၼ်ႉယူႇယဝ်ႉ။ ပေႃးဢမ်ႇမီးလိၵ်ႈႁူမ်ႈမၢႆပၢင်လူင်ၼႆ တေဢမ်ႇမီးမိူင်းႁူမ်ႈတုမ် ပီထွင်ႇၸု ဝၼ်းမိူဝ်ႈၼႆႉယူႇယဝ်ႉ။ ၼႂ်းလိၵ်ႈႁူမ်ႈမၢႆပၢင်လူင်ၼၼ်ႉ မီးဝႆႉၵဝ်ႈၶေႃႈ ၼင်ႇပႃႈတႂ်ႈၼႆႉယဝ်ႉ။ ၶေႃႈထီႉ 1 ၸွမ်းၼင်ႇၽူႈတၢင်တူဝ်ၶွင်ႇသီႇသုင်သုတ်း ၵူၼ်းမိူင်းသၼ်လွႆ ၽွမ်ႉႁူမ်ႈႁၼ်လီၵမ်ႉထႅမ်သေ တေလႆႈၶတ်းလိူၵ်ႈၽူႈတၢင်တူဝ်ၵူၼ်းသၼ်လွႆ ၵေႃႉၼိုင်ႈပဵၼ်ၽူႈၵိူဝ်းၵူမ် တႃႇႁဵတ်းသၢင်ႈၵၢၼ်ငၢၼ်း ၵဵဝ်ႇလူၺ်ႈလွင်ႈလႅၼ်လိၼ်။ ၶေႃႈထီႉ 2 ၽူႈၵိူဝ်းၵူမ်ၼႆႉ ၶဝ်ႈပႃးၵၢၼ်ၶွင်ႇသီႇၽွင်းငမ်း ဢၼ်ဢမ်ႇယိပ်းႁွင်ႈၵၢၼ်လႂ်သေ တၢမ်ၼင်ႇမၢႆမီႈသေလႄႈ လွင်ႈႁဵတ်းၵၢၼ်ၵႅတ်ႇၶႄလႄႈ ၵၢၼ်ၼွၵ်ႈမိူင်းၸိူဝ်းၼႆႉ တေလႆႈယူႇၽၢႆႇတႂ်ႈၶွင်ႇသီႇပွင်ၵၢၼ်လႄႈ ၽူႈၵိူဝ်းၵူမ်တေလႆႈမီးဢႃႇၼႃႇဢုပ်ႉပိူင်ႇၵၢၼ်ငၢၼ်းဢၼ်ၵဵဝ်ႇလူၺ်ႈၼႂ်းလႅၼ်လိၼ်။ ၶေႃႈထီႉ 3 ၽူႈၵိူဝ်းၵူမ်ၼႆႉ တေလႆႈဝႆႉၽူႈလွင်းမၼ်းသွင်ၵေႃႉ ၵႅမ်မၼ်း တေလႆႈဝႃႈၼႆယဝ်ႉၼေႃႈ ဢၼ်ဢမ်ႇပဵၼ်ၶိူဝ်းလဵဝ်ၵၼ် တႃႇမႃးၸွႆႈၵၢၼ်လႅၼ်လိၼ်ၽၢႆႇမၼ်း။ ၽူႈၵိူဝ်းၵူမ်ၼႆႉ ပဵၼ်ၽူႈယိပ်းၵၢၼ်လႅၼ်လိၼ်တင်းသဵင်ႈလႄႈ တေလႆႈပွင်ပႃးၵၼ်ႁဵတ်းၵၢၼ်။ ၶေႃႈထီႉ 4 ၽူႈၵိူဝ်းၵူမ်ၼႆႉ ပဵၼ်ၽူႈတၢင်တူဝ်တႃႇၵၢၼ်လႅၼ်လိၼ်တင်းသဵင်ႈသေတႃႉ ပေႃးဝႃႈမီးပၢင်ၵုမ်ၵဵဝ်ႇလူၺ်ႈလွင်ႈလႅၼ်လိၼ်ၼႆ လွင်ႈၽူႈၵိူဝ်းၵူမ်ၶဝ်ၵေႃႈ မီးၶႂၢင်ႉၶဝ်ႈပႃးၸွမ်း။ ၶေႃႈထီႉ 5 ၸွမ်းၼင်ႇၶေႃႈလႆႈၸႂ်ပႃႈၼိူဝ်ၼႆႉသေ ပေႃးဝႃႈတေတိူဝ်းၶႂၢၵ်ႈၵေႃႇမတီႇပွင်ၵၢၼ်လႄႈ ႁဵတ်းႁႂ်ႈပဵၼ်ၵၢၼ်တုမ်ႉတိူဝ်ႉ လွင်ႈဢုပ်ႉပိူင်ႇတူဝ်ၵဝ်ႇၼႂ်းတွၼ်ႈလိၼ်ၵႂႃႇၼၼ်ႉ တေဢမ်ႇလႆႈမီးလႃးလႃး။ ၶေႃႈထီႉ 6 မိူင်းႁူမ်ႈတုမ်ၼႆႉ ပေႃးဝႃႈႁူမ်ႈႁွမ်းၵၼ်ယဝ်ႉ တေပူၵ်းတင်ႈၸႄႈမိူင်းၶၢင်ႁင်းၶေႃလႄႈ မိူဝ်ႈတေပူၵ်းတင်ႈၼၼ်ႉၼႆ လႆႈၸႂ်ၵၼ်ဢဝ်ၵၢင်ၸႂ်ၼႂ်းပၢင်ၵုမ်လူင်ၾၢႆႇပွင်ၵၢၼ်ၸိုင်ႈမိူင်းသေ တႅပ်းတတ်းၵႂႃႇ တႃႇတေပဵၼ်မႃး ၸႄႈမိူင်းၶၢင်ၼၼ်ႉ တေလႆႈတၢမ်မၢႆမီႈမိူင်းမၢၼ်ႈ ပီ 1935 ၼၼ်ႉသေ တႃႇတေဢဝ်မိတ်ႉၸီးၼႃးလႄႈ ဝၢၼ်ႈမေႃႇၶဝ်ႈပႃးၼႂ်းမိူင်းၶၢင်ၼၼ်ႉ တေလႆႈတိူင်ႇပၢင်ၽူႈၵိူဝ်းၵူမ်လႄႈ လွင်းၵႅမ်ၽူႈၵိူဝ်းၵူမ်တွၼ်ႈလိၼ်ၶဝ်ၵႂႃႇ။ ၶေႃႈထီႉ 7 ၵူၼ်းမိူင်းၸိူဝ်းဢၼ်ယူႇသဝ်းၼႂ်းတွၼ်ႈလိၼ်ၽႂ်မၼ်းၼႆႉ မီးသုၼ်ႇလႆႈသုၼ်ႇပဵၼ် လႆႈလီၸွမ်းတၢမ်ၼင်ႇပၵ်းပိူင်ၸိုင်ႈမိူင်းတီႇမူဝ်ႇၶရေႇသီႇမီးဝႆႉၼၼ်ႉ တဵမ်တဵမ်ထူၼ်ႈထူၼ်ႈ။ ၶေႃႈထီႉ 8 ၶေႃႈလႆႈၸႂ်ၼႂ်းလိၵ်ႈႁူမ်ႈမၢႆၼၼ်ႉ တေဢမ်ႇလႆႈတုမ်ႉတိူဝ်ႉလွင်ႈတႃႇလႆႈငိုၼ်းတွင်းၼႂ်းမိူင်းတႆး တၢမ်ၼင်ႇလႆႈဢၢပ်ႈပၼ်တႃႇမိူင်းတႆးၼၼ်ႉ။ ၶေႃႈထီႉ 9 ၶေႃႈလႆႈၸႂ်လိၵ်ႈႁူမ်ႈမၢႆၼႆႉ တေဢမ်ႇလႆႈတုမ်ႉတိူဝ်ႉလွင်ႈၸွႆႈထႅမ်ငိုၼ်းတွင်း ဢၼ်မိူင်းၶၢင်လႄႈမိူင်းၶျၢင်းထုၵ်ႇလႆႈတီႈမိူင်းမၢၼ်ႈ။ လွင်ႈၼႆႉ ၶၢင်လႄႈၶျၢင်းၶဝ်ႁဵတ်းလႆႈဢမ်ႇလႆႈၼၼ်ႉ ၵေႃႇမတီႇပွင်ၵၢင် လႄႈ ၽူႈၵိူဝ်းၵူမ် ၵႅမ်ၽူႈၵိူဝ်းၵူမ်ၶဝ် တေလႆႈထတ်းသၢင်ၸွမ်းၵႂႃႇ မီးၼင်ႇၼႆဢမ်ႇၵႃး ၼႂ်းဢုပတေႇပၵ်းပိူင် 1947 ၼၼ်ႉ တႅမ်ႈပႃးဝႆႉဝႃႈ ပေႃးႁူမ်ႈႁွမ်းၵၼ်တဵမ်ထိုင် 10 ပီယဝ်ႉသေ ဢမ်ႇၶႂ်ႈႁူမ်ႈလႄႈ ၶႂ်ႈၽၢတ်ႇဢွၵ်ႇတၢင်းမိူင်း ႁင်းၵူၺ်းၵေႃႈလႆႈ ဝႃႈၼႆဝႆႉယူႇယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ၽဵၵ်ႉတိူဝ်ႇမိူင်းယၢင်း တၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ လွင်ႈတၢင်းယိူင်းဢၢၼ်း တီႈဢၼ်ဢဝ်မႃးသိုပ်ႇပိုၼ်ၽႄႈၼႆႉတႄႉၵေႃႈ ၼင်ႇႁိုဝ်ႁဝ်းႁႃးပီႈၼွင်ႉၶႃႈၼေႃႈ လႆႈႁဵၼ်းႁူႉ ၶိုၼ်းပိုၼ်းဝၼ်းလင်ၼႆၶႃႈ။ ပေႃးယဝ်ႉၵေႃႈ ႁႂ်ႈႁဝ်းႁႃးပီႈၼွင်ႉ တိူဝ်း တိူဝ်းမီးလွင်ႈႁူႉၸၵ်းၵၼ် ယဝ်ႉၵေႃႈမီးလွင်ႈၸမ်ၸႂ်ၵၼ် ဝႃႈသင်ဝႃႈၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ တီႈပီႈၼွင်ႉၶႃႈ ႁပ်ႉထွမ်ႇပၼ်ႁႅင်းၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ဢမ်ႇဝႃႈပီႈၼွင်ႉၵူၼ်းၶိူဝ်းတႆးႁဝ်းၶႃႈၼေႃႈ မီးဝႆႉယူႇတီႈလႂ်တၢင်းလႂ် ယူႇဝႆႉပွတ်းလႂ်တွၼ်ႈလႂ်ၵေႃႈ ႁဝ်းပဵၼ်ၵူၼ်းၶိူဝ်းလဵဝ်ၵၼ်ၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈဢေႃႈ မႂ်ႇသုင်ၶႃႈ။